မၢင်ပႅတ်ႈၵေႃႈ တင်းၼမ်တင်းလၢႆၶႃႈၼေႃႈ။ ၼင်ႇဝႃႈ ၵႅပ်ႈပႃၼႆႉ ပေႃးမၼ်းၶိုၼ်ႈမႃးၼႆႉ ႁၢႆႉၵေႃႈ ယူႇတီႈမၼ်း၊ လႅတ်းသႅဝ်းၵေႃႈ ယူႇတီႈမၼ်း၊ လၵ်းလႅမ်ၵေႃႈ ယူႇတီႈမၼ်း၊ ၺၢၼ်ႇပိၺ်ႇၺႃႇ ယူႇတီႈမၼ်းၶႃႈ။ ၵႅပ်ႈပႃၼႆႉ ပေႃးၶိုၼ်ႈမႃးၼႂ်းၵမ်းၼႃႇ တေဢမ်ႇပေႃးပိူင်ႈတင်း ဢိတ်ႇသရေးၼႃႇ။ ၼမ်ႉၵတ်ႉၶဝ်သွင်ၵေႃႉၼႆႉ ပေႃးၶဝ်မႃး ၵူၺ်းၵႃႈ ၵႅပ်ႈပႃၼႆႉသမ်ႉ မိူင်းမၼ်း တေယႂ်ႇလိူဝ် ဢိတ်ႇသရေးၼေႃႈ။ ၵမ်းၼႆႉ ၶူဝ်းၶွင်သၽႃႇဝမၼ်း မၼ်းၼမ်လိူဝ် ဢိတ်ႇသရေးၼေႃႈ။ ဢိတ်ႇသရေးၼႆႉ မၼ်းမီးပိုၼ်ႉတီႈၶႃႈလႄႈ မိူင်းမၼ်းလဵၵ်ႉ ႁူဝ်ၼပ်ႉၵူၼ်းမၼ်းဢေႇ ၵူၺ်းၵႃႈ မၼ်းမီးဢွၵ်းဢေႃ မွၵ်ႈၵႃႈၼၼ်ႉၼႆ။ ၵူၺ်းၵႃႈ ၵႅပ်ႈပႃၼႆႉ ဢမ်ႇၸႂ်ႈ ဢွၵ်းဢေႃၵေႃႈမီး ၽႅၼ်ႇလိၼ်ၵႂၢင်ႈယႂ်ႇ ပၢင်ႇလၢႆႇၵႂၢင်ႈယႂ်ႇ ၶူဝ်းၶွင်သၽႃႇဝမီးၼမ် ၽွမ်ႉမူတ်းၵူႈ ၽွမ်ႉၵူႈမဵဝ်းၶႃႈ။ တီႈမၼ်းၽွမ်ႉၼၼ်ႉ ယွၼ်ႉပိူဝ်ႈၺႃးၼိဝ်းၶလီးယႃးၶွင်ဢမေႇရိၵၢၼ်ႇသွင်လုၵ်ႈၼေႃႈ၊ ပရမၼုၶွင်ဢမေႇရိၵၢၼ်ႇသွင်လုၵ်ႈ ယဝ်ႉၵေႃႈ ယွမ်းသုမ်းပၢင်တိုၵ်းၵႂႃႇ။ ဢၼ်ၼၼ်ႉၵေႃႈ တီႈမၼ်း တီႈႁဵတ်းႁႂ်ႈၵႅပ်ႈပၢၼ်ဢူၼ်ႈဢွၼ်ႇၼေႃႈ။ ၵမ်းၼႆႉ ပေႃးၼၼ်ၼႃႇၼႆ ဢၼ်မႃးၵုမ်းဝႆႉၵႅပ်ႈပၢၼ်ၼႆႉ ဢမ်ႇၸႂ်ႈၶႄႇ ဢမ်ႇၸႂ်ႈရတ်ႉသျႃးၶႃႈ မိူဝ်ႈတၢင်းၼေႃႈ၊ မၼ်းပဵၼ်ဢမေႇရိၵၢၼ်ႇၼႃႇ။ ဢမေႇရိၵၢၼ်ႇၼႆႉ ၶဵၼ်တႅမ်ႈပၵ်းပိူင်လၵ်းမိူင်းပၼ်ၵႅပ်ႈပၢၼ် တေလႆႈယူႇၽၢႆႇတႂ်ႈပိူင်ဢၼ်ၼႆႉ။ မၼ်းၸိူင်ႉၼင်ႇ မီးသိုၵ်း တေလႆႈမီးၵႃႈႁိုဝ် မၼ်းတေလႆႈယူႇၽၢႆႇတႂ်ႈသၢႆတႃဢမေႇရိၵၢၼ်ႇ။ ၵမ်းၼႆႉ ႁႅင်းသိုၵ်းတေဢမ်ႇလႆႈသူင်ႇၵႂႃႇၸူးမိူင်းလႂ် ပၢင်တိုၵ်းမိူင်းလႂ်ၵေႃႈယဝ်ႉ ၵႅပ်ႈပၢၼ်တေဢမ်ႇလႆႈသူင်ႇႁႅင်းသိုၵ်းၶဝ်ႈယုင်ႈၸွမ်း။ ဢၼ်ၼႆႉပဵၼ်ပၵ်းပိူင်တီႈၵႅပ်ႈပၢၼ်ထုၵ်ႇၵုမ်းၵမ်ဝႆႉ။ ၵမ်းၼႆႉ ၶိူင်ႈၵွင်ႈၵၢင်ႇၵႅပ်ႈပၢၼ်ႁဵတ်းဢွၵ်ႇၼၼ်ႉ တေဢမ်ႇလႆႈၶၢႆပၼ်မိူင်းလႂ် ဝႃႈတေပဵၼ်ဢူၺ်းလီၵေႃႈယဝ်ႉ ၽႂ်ၵေႃႈယဝ်ႉ ဢၼ်ၼႆႉပၵ်းပိူင်ၼႆႉႁၢမ်ႈဝႆႉ။ တေလႆႈႁဵတ်းႁႂ်ႈဝႆႉၸႂ်ႉၼႂ်းမိူင်းၸဝ်ႈၵဝ်ႇ တေႃႇမိူဝ်ႈပိူၼ်ႈမႃးယိုဝ်းသေလႄႈ တေလႆႈၵႅတ်ႇၶႄတူဝ်ၵဝ်ႇၵူၺ်း။ ယွၼ်ႉပိူဝ်ႈၵႅပ်ႈပၢၼ်ၼႆႉ မၼ်းႁၢႆႉၼႃႇ ၵႅၼ်ႇၼႃႇ ၶႅင်ၼႃႇလႃႈ ၵေႃႈၺႃးဢမေႇရိၵၢၼ်ႇမႃး ၵေႃႈၺႃးဢမေႇရိၵၢၼ်ႇၼႆႉ မႃးႁႄႉသၼ်ႇထေႇမၼ်းဝႆႉ ၵေႃႈမၼ်းၵေႃႈလႆႈပဵၼ်မိူင်းဢၼ်မီးႁႅင်းသိုၵ်း ဢူၼ်ႈဢွၼ်ႇလိူဝ်ၶႄႇရတ်ႉသျႃးပႅတ်ႈတင်းၵၼ်ၼေႃႈ။ ၵမ်းၼႆႉ ၶႄႇၶဝ် ပၵ်းပိူင်ၶႄႇၶဝ် ႁဵတ်းလႆႈတဵမ်တီႈ သူင်ႇဢွၵ်ႇလႆႈတဵမ်တီႈ မိူၼ်ၸိူင်ႉၼင်ႇ ရတ်ႉသျႃးၵေႃႈ ႁဵတ်းလႆႈတဵမ်တီႈ သူင်ႇဢွၵ်ႇလႆႈတဵမ်တီႈ ႁဵတ်းၼႆလႄႈ ၵေႃႈလႆႈ ၶဝ်ၸင်ႇလႆႈပူၼ်ႉပႅတ်ႈၵႅပ်ႈပၢၼ်မၼ်းမူတ်းၶႃႈၼေႃႈ။ ၵမ်းၼႆႉ မိူင်းၶဝ်ၵေႃႈယႂ်ႇ ဢႃႇၼႃႇၶဝ်ၵေႃႈၵႂႃႇၵႆ ၵမ်းၼႆႉ ၵႅပ်ႈပၢၼ်ၼႆႉ ဢမ်ႇၸၢင်ႈၵႂႃႇတၢင်းလႂ် ဢဝ်ပၢႆးမၢၵ်ႈမီးပဵၼ်ယႂ်ႇၵူၺ်း ဢဝ်ပိင်ႇၺႃႇပဵၼ်ယႂ်ႇ ဢဝ်ငိုၼ်းၶမ်းပဵၼ်ယႂ်ႇ ႁဵတ်းၼႆလႄႈ ၵႅပ်ႈပၢၼ်ၼႆႉယူႇဢႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၵႅပ်ႈပၢၼ်တေၶိုၼ်း တေသၼ်ႇထေႇမႂ်ႇၼႆႉ ဢၼ်ၼၼ်ႉ ႁဝ်းတေလႆႈပႂ်ႉတူၺ်းဝႃႈ ၵုၼ်ဢေးသျႃးၶႃႈၼႆႉ မႁႃႇဢမ်းၼၢတ်ႈၼႆႉ ႁဝ်းတေလႆႈႁၼ်ထႅင်ႈၼေႃႈ။ ပေႃးၵႅပ်ႈပၢၼ်ၶိုၼ်ႈမႃးၼႆႉ ထၢမ်ဝႃႈ ၸွင်ႇလီႁႃႉၼႆ ပေႃးၼႂ်းထႃႇၼ ၵူၼ်းမိူင်းႁူမ်ႈတုမ်တူဝ်ဝႃႈ မၼ်းလီတႄႉတႄႉ ပေႃးၵႅပ်ႈပၢၼ်ၶိုၼ်ႈမႃး ၸွင်ႇဝႃႈၼႆ ပေႃးၵႅပ်ႈပၢၼ်ၶိုၼ်ႈမႃးၼႆႉ မၼ်းတေမႃးၶဵင်ႇတေႃႇၶႄႇၶႃႈၼႃႇ။ ပေႃးမႃးၶဵင်ႇတေႃႇၶႄႇၼႆႉ မၼ်းတေဢမ်ႇၸႂ်ႈမႃး မၼ်းတေဢမ်ႇၸႂ်ႈ ယူႇတီႈလီၵဝ်ႇလႆႈၶဵင်ႇလႄႈ ၸုမ်းလႂ်ၽွမ်ႉလႆႈႁဵတ်းၵၢၼ်ပၼ်ၵႅပ်ႈပၢၼ် ဢဝ်တၢင်းၸွႆႈထႅမ်တီႈၵႅပ်ႈပၢၼ် မၼ်းတေမီးသဵၼ်ႈတၢင်းဢွၵ်ႇမႃးၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၸၢင်ႈၵႂႃႇၸူးၽႂ်ၵေႃႈလူဝ်ႇ မၼ်းၸၢင်ႈၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸိူဝ်းၼႆႉၼႆႉ မႃးၸူးထႆး ထႆးၼႆႉၵေႃႈ မွၵ်ႈဢဝ်ႁဵတ်းႁူဝ်ႉဝႆႉ ၵႂႃႇၸူးၶႄႇ ၶႄႇၵေႃႈ မွၵ်ႈဢဝ်ႁဵတ်းႁူဝ်ႉဝႆႉ ဢမ်ႇလႅၵ်ႈလၢႆႈၶူင်းသၢင်ႈၵၢၼ်မိူင်းၵၢၼ်သိုၵ်းလႆႈ။ မိူၼ်ၸိူင်ႉၼင်ႇ ၸုမ်းယူႇၸွမ်းလႅၼ်လိၼ်ၸိူဝ်းၼႆႉ ၶဝ်တိုၵ်းဝႃႈ တိုၵ်းၼႆႉ ၶဝ်ဢမ်ႇပေႉလႆႈၼႆ ၸွင်ႇဝႃႈၼႆ မၢၼ်ႈၼႆႉ ဢဝ်ၶိူင်ႈမိၼ်မၢင်ႇတဵမ်တီႈလႆႈ ၼႃႇ မီးၽႂ်ႁၢမ်ႈ။ ၵမ်းၼႆႉ ၶိူင်ႈၵွင်ႈၵၢင်ႇ ဢၼ်တႃႇတေလုၵ်ႉတီႈထႆး ဢၼ်ထႅၵ်ႉၼူဝ်ႇလူဝ်ႇၵျီႇတင်းလၢႆၸိူဝ်းၼႆႉ မိူၼ်ၸိူင်ႉၼင်ႇ တရူၼ်းၸိူဝ်းၼႆႉ ထႆးၼႆႉမီးၼမ်ဢႃႈ။ ၵူၺ်းဝႃႈ ထႆးၼႆႉ ဢမ်ႇယွမ်းၶၢႆပၼ် ၼႃႇ။ လူတ်ႉထၢင်ႇၵႃးတိုၵ်းၵေႃႈ ၸိူဝ်းၼႆႉ ထၢမ်ဝႃႈ ၸွင်ႇယၢင်းၶဝ်ၸိူဝ်းၼႆႉ သိုဝ်ႉလႆႈႁႃႉ သိုဝ်ႉလႆႈဢႃႈ။ ၵူၺ်းၵႃႈ ထႆးဢမ်ႇႁတ်းၶၢႆပၼ် ယွၼ်ႉပိူဝ်ႈ လူဝ်ႇလႆႈၵိၼ်တီႈမၢၼ်ႈ ၼႃႇ လူဝ်ႇလႆႈၵိၼ်တီႈမၢၼ်ႈ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ ယႃႇပေႁႂ်ႈမၢၼ်ႈၼႆႉ ၵႂႃႇႁူမ်ႈမိုဝ်းၶႄႇၼႃႇလႃႈ။ ၵမ်းၼႆႉ ယႃႇပေႁႂ်ႈၶႄႇၼႆႉ သူင်ႇတူဝ်တႅၼ်းမႃး ဢိူမ်ႈၸမ်တေႃႇထႆးႁႅင်းၼႃႇလႃႈ။ ၸင်ႇလႆႈဝႃႈ ထႆးၼႆႉ ယွမ်းဢုပ်ႇ ႁဵတ်းၵေႃႉတေႃႇသိုၵ်းမၢၼ်ႈ၊ ထႅင်ႈတၢင်းၼိုင်ႈ ႁဵတ်းၵေႃႉတေႃႇၶႄႇ။ ၵမ်းၼႆႉ ဢၼ်ႁဝ်းၸႂ်ယႂ်ႇ လွၵ်းလၢႆးလုၵ်ႉၽိုၼ်ႉၼၼ်ႉလႄႈ တေၶိုၼ်းမၢင်ႇဢႃႇၼႃႇသိုၵ်းမၢၼ်ႈၼႆႉ ႁဝ်းၸႂ်ယႂ်ႇထႆးဢမ်ႇလႆႈဢႃႈ ၼႃႇ။ မၼ်းမွၵ်ႈ ယွမ်ၵေႃႈ ယႃႇပေႁႂ်ႈယွမ်၊ ပီးၵေႃႈ ယႃႇပေႁႂ်ႈပီး၊ ၽၢၼ်ၼႃႇလႃႈၵေႃႈ ဢမ်ႇႁႂ်ႈပဵၼ်ၵေႃႈ မွၵ်ႈဢိုပ်းၶဝ်ႈ ၼႃႇ၊ ယႃႇပေႁႂ်ႈထိုင်မွၵ်ႈဢိုပ်းၶဝ်ႈ၊ မွၵ်ႈမီးၵိၼ်မီးၸႂ်ႉၵႂႃႇ။ ထႆးၶဝ်ၼႆႉ ၼႃႇယူဝ်းပၢႆးၶဝ် ၶဝ်ႁဵတ်းတေႃႇၸၢဝ်းၶိူဝ်း၊ ပေႃႇလသီႇဢၼ်မီးတေႃႇၸၢဝ်းၶိူဝ်းၼႆႉ ၶဝ်ဢမ်ႇၸႂ်ႈႁႂ်ႈၸၢဝ်း ၶဝ်ဢမ်ႇၸႂ်ႈဝႃႈ ယိူင်းဢၢၼ်းတေႃႇတေႁႂ်ႈၸၢဝ်းၶိူဝ်းၼႆႉ ပေႉလႆႈ၊ ၶဝ်ဢမ်ႇၸႂ်ႈဝႃႈ ႁႂ်ႈၸၢဝ်းၶိူဝ်းၼႆႉ မီးႁႅင်းသေလႄႈ တေႃႇလွင်းတေႃႇဢႃႇၼႃႇသိုၵ်းမၢၼ်ႈလႆႈတႄႉတႄႉ။ ႁဵတ်းၵေႃႉထႆးၼႆႉၶႃႈၼႃႇ၊ ၵေႃႉၼႆႉ ႁဵတ်းၵေႃႉဢိၼ်ႇတိယ မိူၼ်ၸိူင်ႉၼင်ႇ ဢၼ်ၶျၢင်းၶဝ်ၸိူဝ်းၼႆႉၶႃႈၼေႃႈ။ ၵေႃႈ ၶဝ်ၵေႃႈဢမ်ႇလႆႈသင်တႄႉတႄႉၶႃႈ၊ ယွၼ်ႉဝႃႈ ဢိၼ်ႇတိယ ဢမ်ႇလူဝ်ႇလႆႈတီႈသိုၵ်းမၢၼ်ႈၶႃႈၼႃႇ။ ဢၼ်ၵႂႃႇႁဵတ်းၵေႃႉတေႃႇၶႄႇၼႆႉၵေႃႈ ပေႃးမေႃဢဝ်ၵေႃႈ တေလႆႈၽွၼ်းလီတႃႇတူဝ်ၵဝ်ႇၼမ်။ ၵူၺ်းၵႃႈဝႃႈ တႃႇၸိူဝ်ႉၶိူဝ်း တႃႇဝၢၼ်ႈမိူင်း ဢၼ်ဝႃႈၼၼ်ႉၼႆႉ ၶိူဝ်းလႂ်ၵေႃႈ တေဢမ်ႇလႆႈတႄႉတႄႉၼႃႇ။ ပေႃးဝႃႈႁဵတ်းၵေႃႉၽၢႆႇတၢင်းၶႄႇ ၶႄႇၵေႃႈမွၵ်ႈဢဝ်ႁဝ်း တၢင်းၼိုင်ႈၼႆႉ မၼ်းၸွႆႈႁႅင်းသိုၵ်းမၢၼ်ႈၼမ်လိူဝ်ဢႃႈၼေႃႈ။ ယွၼ်ႉပိူဝ်ႈၼႆ ပိူဝ်ႈၵႂႃႇၸွႆႈၸၢဝ်းၶိူဝ်းၼမ်လိူဝ်ၼႆ သိုၵ်းမၢၼ်ႈၼႆႉ တေၵိူင်ႇဢဝ်ၸူးၶႄႇ တေၵိူင်ႇဢဝ်ၸူးရတ်ႉသျႃးၼႆႉ ၵိူင်ႇဢဝ်ၸူးဢိၼ်ႇတိယၼႆႉ တေၵိူင်ႇဢဝ်ၸူးတၢင်ႇမိူင်းပဵၼ်မၼ်းၼႃႇ။ ယွၼ်ႉပိူဝ်ႈၼႆ ၸင်ႇဝႃႈ ၶႄႇၼႆႉ ၼင်ႇႁိုဝ်မၢၼ်ႈၼႆႉ တေဢမ်ႇၵိုင်ႉဢဝ်ပႅတ်ႈတၢင်ႇမိူင်းပႅတ်ႈမၼ်းၼႆႉ ၸၢဝ်းၶိူဝ်းၼႆႉ လုပ်ႈလင်ဝႆႉ ပၼ်ႁႅင်းသိုၵ်းမၢၼ်ႈ ႁႂ်ႈသိုၵ်းမၢၼ်ႈၼႆႉယူႇလွတ်ႈ။ ၵမ်းၼႆႉ ပေႃးသိုၵ်းမၢၼ်ႈၼႆႉ လႅပ်ႈၶႅင်ဝႆႉ ပၼ်ႁႅင်းၸၢဝ်းၶိူဝ်း တိူဝ်းၶိုၼ်ႈမႃးလိူဝ်ၵဝ်ႇ ႁႂ်ႈႁူမ်ႈၵၼ်ႁႂ်ႈလႆႈ။ ပေႃးမိူင်းၶႄႇပၼ်ႁႅင်းၼႆ ႁူမ်ႈၵၼ်လႆႈဝႆးၼႃႇ။ ႁဝ်းမႃးတူၺ်း မိူၼ်ၸိူင်ႉၼင်ႇ ရၶႅင်ႇၶဝ် TNLA ၶဝ် ၵူဝ်းၵၢင်ႉၶဝ် ႁူမ်ႈၵၼ်လႆႈဝႆးၼႃႇ ဝႃႈၶႄႇပၼ်ႁႅင်း ၸႂ်ႈႁႃႉ။ မေႃၶဝ်ႈမေႃငိုၼ်းၼႆၼေႃႈ။ ပေႃးဝႃႈ ႁဝ်းမီးလုၵ်ႈၼွင်ႉၼႆ ပေႃးလဵင်ႉမၼ်းလဵင်ႉလီၼႆ လုၵ်ႈၼွင်ႉၵေႃႈဢမ်ႇၽိတ်းၵၼ်ၼႃႇ။ ပေႃးလဵင်ႉမၼ်းလဵင်ႉလီၼႆ လုၵ်ႈၼွင်ႉၶိုၼ်းၽိတ်းၵၼ်ၶိုၼ်းၼေႃႈ ၼႃႇ။ ၵဝ်လႆႈၼမ်မႂ်းလႆႈဢေႇ ၵဝ်လႆႈၼမ်မႂ်းလႆႈဢေႇ ၽိတ်းၵၼ်ၼႃႇ။ ၵေႃႈၼႆဝႃႈ ပေႃးလဵင်ႉလဵင်ႉလီ ၸၢႆႇငိုၼ်းလီ ဢူဝ်ႈ ၽႂ်ၵေႃႈဢမ်ႇၶႂ်ႈဢွၵ်ႇ ၽႂ်ၵေႃႈဢမ်ႇၶႂ်ႈၽၢတ်ႇ ပေႃႈလဵင်ႉမၼ်း ၼႆႉ ႁဵတ်းပၼ်ၵၢၼ်ၶႅမ်ႉၶႅမ်ႉ မၼ်းၶႂ်ႈၵႂႃႇလၢႆးၼၼ်ႉၵူၺ်း။ ဢၼ်ၶႄႇႁဵတ်းပၼ်ၸွမ်းလႅၼ်လိၼ်မိူင်းၶႄႇ ၼႂ်းမိူင်းတႆး ၵေႃႈမွၵ်ႈပဵၼ်ႁူဝ်လႄႈ ၵၢၼ်တႃႇတေၶႂၢၵ်ႈဢႃႇၼႃႇ ပၢႆးမၢၵ်ႈမီးၶွင်ၶႄႇ။ ပၢႆးမၢၵ်ႈမီးၶွင်ၶႄႇၼႆႉ သင်လႃႇ ၼႂ်းမိူင်းႁဝ်းၶႃႈၼႆႉ လႄႇဢိူတ်ႉ ထၢၼ်ႇႁိၼ် ထၢၼ်ႇႁိၼ်ၼႆႉ ၵေႃႈသင်လႃႇ ဢဝ်ႁဵတ်းလဵၵ်း ဢဝ်ႁဵတ်းၾႆးၾႃႉ ၼေႃႈ ဢဝ်ႁဵတ်းလဵၵ်း ဢဝ်ႁဵတ်းၾႆးၾႃႉ။ ၵမ်းၼႆႉ မၼ်းတေမီးထႅင်ႈ မိူၼ်ၸိူင်ႉၼင်ႇ ၶမ်း သႅင် ဢၼ်ၼႆႉ ၶႄႇလႆႈမူတ်းႁႃႉ။ သႅင်လႄႈၶမ်းၼႆႉ တေႃႇလႃႇသင်ၼၼ်ႉၼႆႉ သႅင်လႄႈၶမ်းၼႆႉ ဢဝ်ဝႆႉပဵၼ်ငိုၼ်းသမ်လွင်းၼေႃႈ ႁွင်ႉဝႃႈ ငိုၼ်းဢၼ်တႃႇတေ သင်ဝႃႈ ဝၼ်းလႂ်ဝၼ်းၼိုင်ႈ မီးပၼ်ႁႃမႃးၼႆႉ မီးပၼ်ႁႃလွင်ႈငိုၼ်းမႃးၼႆႉ ဢဝ်ၶမ်းၼႆႉၵႂႃႇၵမ်ႉ ယေးငိုၼ်းၵမ်ႇၽႃႇ ယဝ်ႉၵေႃႈ ၶိုၼ်းၽိမ်းငိုၼ်းဢွၵ်ႇမႃး ၼႃႇ သႅင်လႄႈၶမ်းၼႆႉ တေၶဝ်ႈတၢင်းတိုၼ်းၼႆႉ ၵေႃႈလႆႈ မိူၼ်ၸိူင်ႉၼင်ႇ လႄႇထၢတ်ႈဝႃႈ လႄႇဢိူတ်ႉဝႃႈ လႄႇဢိူတ်ႉ ဢၼ်ၶဝ်ဝႃႈ လႄႇႁႃယၢၵ်ႈၶႃႈၼေႃႈ ဢၼ်ႁႃယၢၵ်ႈၼႆႉ လႄႇဢိူတ်ႉၼႆႉ သမ်ႉတေႃႇလႃႇသင်လႃႇၼႆႉ ႁဵတ်းၶျိပ်ႉ ႁဵတ်းထူဝ်းရသပ်း ႁဵတ်းသင် ၵူႈၸိူဝ်ႉၵူႈလွင်ႈၶႃႈၼေႃႈ တင်ႈတႄႇ ႁိူဝ်းလမ်ၼမ်ႉဝႃႈ ႁိူဝ်းတိုၵ်းဝႃႈ ၶီႇပၼႃးဝုတ်ႉဝႃႈ ၼိဝ်းၶလီးယႃး ၶိူင်ႈလၢၵ်ႈၼၢၵ်ႈ ၼိဝ်းၶလီးယႃးဝႃႈၼႆႉ တေလႆႈၵၢင်ႈတဵမ် လႆႈၵၢင်ႈယၢၼ် လႄႇဢိူတ်ႉတူဝ်ၼႆႉ ၼႃႇ တႄႇဝႃႈ ၶႄႇၼႆႉ လႆႈတဵမ်တဵမ်ၶႃႈ တီႈၼႆႈၼႃႇ။ မိူၼ်ၸိူင်ႉၼင်ႇ ထၢၼ်ႇႁိၼ်ဝႃႈ ဢၼ်ႁဝ်းလႆႈၶုတ်းၵၼ်ၼေႃႈ မိူင်းတႆးၸိူဝ်းၼၼ်ႉၼႃႇ ထၢၼ်ႇႁိၼ်ဝႃႈ ၽွႆႈဝႃႈ သင်ဝႃႈ ၸိူဝ်းၼၼ်ႉၼႃႇ ၽွႆႈၼၼ်ႉ လႆႈဢဝ်ၵႂႃႇႁဵတ်းလဵၵ်း ၼေႃႈ ထၢၼ်ႇႁိၼ်ၸိူဝ်းၼၼ်ႉ ဢဝ်ႁဵတ်းၾႆးၾႃႉ ၶႄႇၼႆႉဢဝ်ၵႂႃႇ ၼေႃႈ။ မိူၼ်ၸိူင်ႉၼင်ႇ ပႃႇမႆႉၸိူဝ်းၼၼ်ႉၵေႃႈ ႁဵတ်းၾူၼ်းၼီႇၸိူဝ်ႇ သူင်ႇဢွၵ်ႇ ၶႄႇလႆႈတဵမ်တဵမ်ဢႃႉ ၶွင်မိူင်းႁဝ်းၼႆႉၶႃႈၼႃႇ။ ၶွင်မိူင်းႁဝ်းၼႆႉ ၶႄႇလႆႈတဵမ်တဵမ်ဢႃႉ။ တႄႇဝႃႈ တၢင်းၼႃႈၼႆႉၼႆႉ ၵျပၢၼ်ႇ ပေႃးဝႃႈမၼ်းႁဵတ်းၵေႃႉၸၢဝ်းၶိူဝ်းလႄႈ တၢင်ႇၸုမ်းလႄႈ ၽွမ်ႉမၼ်း ႁဵတ်းႁႅင်းယႂ်ႇလႄႈ ၵုမ်းၵမ်ၼႃႈလိၼ်လႆႈ ၼႂ်းၼႃႈတီႈၶဝ်မီးလႄႇဢိူတ်ႉၼႆႉ လၢၵ်ႈၵျပၢၼ်ႇၼႆႉ ၶဝ်ႈမႃးဢဝ်လႆႈ ယွၼ်ႉပိူဝ်ႈၵျပၢၼ်ႇၼႆႉ မီးၶိူင်ႈမိုဝ်းတႃႇတေဢဝ်။ မိူဝ်ႈလဵဝ်ၼႆႉ ဢၼ်မီးၶိူင်ႈမိုဝ်းမႃးဢဝ်ၼႂ်းမိူင်းႁဝ်းၼႆႉ မီးတပ်ႉသိုၵ်း UWSA ၸုမ်းလဵဝ် ၼေႃႈ။ တပ်ႉသိုၵ်း UWSA ၼႆႉ မၼ်းဢဝ်လႄႇဢိူတ်ႉလႆႈ ယွၼ်ႉပိူဝ်ႈသင်ႁႃႉ ယွၼ်ႉပိူဝ်ႈၶိူင်ႈမိုဝ်းတီႈၶႄႇမီးၼၼ်ႉ ဢဝ်မႃးပၼ်မၼ်းၼႃႇ။ UWSA ၼႆႉ ၵႅၼ်ႇၶႅင်လွင်ႈ ၵိၼ်ဝႃႈ ၵမ်းၼႆႉ မၼ်းၵေႃႈလႆႈငိုၼ်းၶႃႈလူး UWSA ၼႆႉၶႃႈၼႃႇ။ မၼ်းလႆႈငိုၼ်းၼႆႉ ထၢမ်ဝႃႈ တေႁဵတ်းႁႂ်ႈ ၽဝၸၢတ်ႈပၢၼ် ပီႈၼွင်ႉၸၢဝ်းၶိူဝ်းဝႃႉ ၶိုၼ်ႈယႂ်ႇမႂ်ႇသုင်ႁႃႉၼႆ ဢမ်ႇပဵၼ်လႆႈ။ ဢၼ်တီႈၶႄႇႁဵတ်းဢဝ်ၼႆႉ မၼ်းၵေႃႈလႆႈၵေႃႈတေလႆႈ ၼႄႈၼွၼ်းဢႃႉ သိုၵ်းဝႃႉတေၼမ်မႃး ၼႃႈတီႈၵဵပ်းၶွၼ်ႇတေၵႂၢင်ႈမႃး ၼႃႈတီႈတတ်းမႆႉၶၢႆတွၵ်ႇတေၵႂၢင်ႈမႃး ယူႇတီႈၶဝ်တေလႆႈတီႈၼႆႈ။ ၵမ်းၼႆႉ ပေႃးၶဝ်တေၶယၢႆႇ ၶဝ်တေၵိပ်ႉပီႇ ၶဝ်လႆႈၵႂၢင်ႈၶိုၼ်ႈ ပေႃးၶႃႈၼၼ်ႉၼႆ ထၢမ်ဝႃႈ တေႁဵတ်းႁႂ်ႈ ၽဝၸၢတ်ႈပၢၼ်ၵူၼ်းမိူင်း လႆႈၵတ်းယဵၼ်ၶိုၼ်ႈ မၢၵ်ႈမီးၶိုၼ်ႈၼႃႇၼႆ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈ ပၢႆးမၢၵ်ႈမီးသုၼ်ႇယႂ်ႇမၼ်းၼၼ်ႉ ပဵၼ်ၶႄႇၵုမ်းၵမ်တင်းၼိူဝ်မူတ်းဢႃႉ။ ဝႃႉပဵၼ်တူဝ်လႅၼ်ႈမၼ်းၵူၺ်း၊ ဝႃႉပဵၼ်တူဝ်ပႂ်ႉယၢမ်းမၼ်းၵူၺ်း။ ၵူၼ်းၸၢဝ်းၶိူဝ်းဝႃႉ ပဵၼ်သိုၵ်းၶႄႇၵေႃႈ ႁဵတ်းပၼ်ၶႄႇၵူၺ်းၼႃႇ။ ဢၼ်ယႂ်ႇဢၼ်လူင် ဢၼ်ယႂ်ႇဢၼ်လူင် ပၢႆးမၢၵ်ႈမီးယႂ်ႇယႂ်ႇၼၼ်ႉ မၼ်းပဵၼ်ၶႄႇမႃးယူႇတင်းၼိူဝ်မၼ်းမူတ်းဢႃႉ။ ယဝ်ႉၵေႃႈ ပဵၼ်ၽူႈၼမ်းၸၢဝ်းၶိူဝ်းဝႃႉၵေႃႈလႆႈၵႂႃႇ။ တႄႇဝႃႈ တႄႉတႄႉမၼ်းၼၼ်ႉၼႆႉ ပေႃးမႃးတူၺ်းၸိူင်ႉၼၼ်ၼႆႉ တေႃႇႁႂ်ႈပဵၼ်တႆးၵေႃႈလီ ဢၼ်လႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉ မၼ်းမီးၽူႈၼမ်းၵူၺ်း။ ၼႂ်းတႆးၼႆႉ မီးဢမ်ႇပူၼ်ႉ 10၊ ဢၼ်မၢၵ်ႈမီးတႄႉတႄႉမၼ်းၼႆႉ မီးဢမ်ႇပူၼ်ႉ 10 ၵူၺ်း။ ၶႃႈထၢင်ႇလႆႈ ဢၼ်မီးႁႅင်းႁႅင်းၵေႃႈ တေမီးယူႇသွင်ၵေႃႉၵွၼ်ႇၼႃႇ။ တေမီးၸဝ်ႈဝၢင်းၽၢႆႇ ၸဝ်ႈသိုၵ်းၵူၺ်း ၼႂ်းတႆးၼႆႉ။ တီႈလိူဝ်ၼၼ်ႉ တေဢမ်ႇပေႃးမီးတႄႉတႄႉၼႃႇ။ မၼ်းမွၵ်ႈမီးလူတ်ႉမီးၵႃး မီးငိုၼ်းမီးယေးၶီႇ မီးငိုၼ်းမီးယေးယူႇ မီးလူတ်ႉမီးၵႃးၶီႇ မီးပၢႆးမၢၵ်ႈမီး ပၼ်လုၵ်ႈပၼ်လၢၼ်ၼႆႉ မွၵ်ႈၵႃႈၼၼ်ႉၵူၺ်း ၶႃႈထၢင်ႇၼႃႇ။ တေမီးမွၵ်ႈၼၼ်ႉ ဢၼ်မီးတႄႉတႄႉသေလႄႈ ၵိၼ်ၸၢတ်ႈၼႆႉ တၢႆၸၢတ်ႈၼႃႈ ၶိုၼ်းမႃးၵိူတ်ႇၼႆႉ ဢၼ်တေလႆႈၵိၼ်ဢဝ်ၼၼ်ႉၼႆႉ မၼ်းတေမီးၸဝ်ႈဝၢင်းၽၢႆႇ ၸဝ်ႈသိုၵ်းၵူၺ်း သွင်ၵေႃႉၵူၺ်း ၼႂ်းတႆးၼႃႇ။ တႄႇဝႃႈ ထၢမ်ဝႃႈ ဢၼ်တႆးဝႆႉသိုၵ်းၸိူဝ်းၼၼ်ႉ လႆႈသင်လႃႇၼႆ မၼ်းၵေႃႈ လႆႈဝႃႈ ႁဝ်းမီးတပ်ႉသိုၵ်းမိူၼ်ပိူၼ်ႈၼႆ လႆႈဝႃႈ ႁဝ်းၵႅတ်ႇၶႄပိုၼ်ႉတီႈ ႁဝ်းလႆႈတၢင်ႇၸၢဝ်းၶိူဝ်း မႃးပေႉၵိၼ်ႁဝ်းႁႅင်းၼႃႇ တေမွၵ်ႈၵႃႈၼၼ်ႉၵူၺ်း။ တႄႇဝႃႈ ၸၢဝ်းၶိူဝ်းလႂ်သေဢမ်ႇဝႃႈၶႃႈၼေႃႈ ၵူၼ်းသိုၵ်းႁဝ်းၶႃႈၼႆႉ ႁဝ်းၶႃႈလဵပ်ႈႁဵၼ်းတူၺ်းၼႆ သိုၵ်းၸၢဝ်းၶိူဝ်းလႂ်ၵေႃႈ လွၵ်းယူႇလၢႆးၵိၼ် တႃႇတေပူၵ်းပွင်ပေႃႈမႄႈၸဝ်ႈၵဝ်ႇၼႆႉ ပူၵ်းပွင်လုၵ်ႈလၢၼ်ၸဝ်ႈၵဝ်ႇ ဝၼ်းတၢင်းၼႃႈၼႆႉ ပူၵ်းပွင်ပိုၼ်ႉတီႈၸဝ်ႈၵဝ်ႇ ဝၼ်းတၢင်းၼႃႈၼႆႉ မၼ်းမီးဢေႇတႄႉတႄႉၶႃႈ။ ၸင်ႇဝႃႈ ၵူႈၸၢဝ်းၶိူဝ်းၼႂ်းမိူင်းတႆး ပဵၼ်ၶိူင်ႈမိုဝ်းၶႄႇ။ ၵမ်းၼႆႉ လိူဝ်သေပဵၼ်ၶိူင်ႈမိုဝ်းၶႄႇယဝ်ႉၼႆ မႃးပဵၼ်ၶိူင်ႈမိုဝ်းၶွင်ၽူႈၼမ်းႁဝ်းထႅင်ႈ။ ပႂ်ႉယၢမ်းမၼ်း ၶဝ်ၼႆႉၼႆၶႃႈၼေႃႈ တူဝ်ၼၼ်ႉၵေႃႈ ၶီႈယၢမ်းလူဝ်ႇပႂ်ႉယၢမ်းၶႃႈၼႃႇ။ တႄႇဝႃႈၸိူင်ႉၼၼ် ၼႂ်းတၢင်းတီႈလီၼႆႉၼႆႉ ၵူၼ်းမိူင်းႁဝ်းလူဝ်ႇမီးတၢင်းႁူႉၼမ်ၼမ် ယဝ်ႉၵေႃႈ ႁႃလွၵ်းလၢႆးၽွမ်ႉမၼ်းႁႂ်ႈလႆႈ။ ယႃႇပေပဵၼ်ၶိူင်ႈမိုဝ်းထႆး ယႃႇပေပဵၼ်ၶိူင်ႈမိုဝ်းၶႄႇၼႃႇ။ မိူဝ်ႈလဵဝ်ၼႆႉ ပေႃးမႃးၸူးထႆးၼႆၵေႃႈ တႆးၼႆႉ ငႄႈလွမ်လွမ်ဢႃႉၼႃႇ။ ႁဝ်းၶႃႈမႃးတူၺ်းၸွမ်းလႅၼ်လိၼ်ၵူႈတီႈတီႈၸိူဝ်းၼႆႉ ပိူၼ်ႈၸႅတ်ႈ ပိူၼ်ႈထဵတ်ႈ ပိူၼ်ႈသင်ၼႆႉ ပိူၼ်ႈသင်ၼႆႉ တွၼ်ႈတႃႇသင်ၼႆႉ ပိူၼ်ႈတွၼ်ႈတႃႇဢဝ်ၸႂ်မၢၼ်ႈၼႃႇ။ ၵမ်းၼႆႉ တွၼ်ႈတႃႇတေဢဝ်ၸႂ်ၽူႈၼမ်းၶဝ် ၽူႈၼမ်းၶဝ် တွၼ်ႈတႃႇဢဝ်ၸႂ်သိုၵ်းမၢၼ်ႈ။ ၵမ်းၼႆႉ သိုၵ်းမၢၼ်ႈလႄႈ ၽူႈၼမ်းၶဝ်ၼၼ်ႉ မီးလွင်ႈၵၢၼ်ၵႃႉၵၢၼ်ၶၢႆတေႃႇၵၼ်။ တႄႇဝႃႈ ၵူႈၽၢႆႇၽၢႆႇပဵၼ်ၶိူင်ႈမိုဝ်းၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းဢမ်ႇလႆႈၸင်းဝႃႉ ဢမ်ႇလႆႈၸင်းတႆး ဢမ်ႇလႆႈၸင်းၶိူဝ်းလႂ်။ ႁဝ်းမႃးတူၺ်းၵူႈၸၢဝ်းၶိူဝ်း ႁဝ်းပဵၼ်ယိူဝ်ႇၼေႃႈ ႁဝ်းပဵၼ်ယိူဝ်ႇ။ ယွၼ်ႉပိူဝ်ႈၸိူင်ႉၼၼ် ပေႃးႁဝ်းႁူမ်ႈႁွမ်းၼႂ်းၵၢၼ်မိူင်းလႆႈ ႁူမ်ႈႁွမ်းၼႂ်းၵၢၼ်သိုၵ်းလႆႈ ပေႃးႁဵတ်းၸိူင်ႉၼၼ်ၼႆႉ ႁဝ်းတေလွတ်ႈပဵၼ်ယိူဝ်ႇ ႁဝ်းတေၸၢင်ႈပူၵ်းပွင်ၽႃႉတူဝ်ၵဝ်ႇၼႃႇ။ တီႈလွင်ႈယႂ်ႇတီႈသုတ်းၼႆႉ ၵူၼ်းႁဝ်းၶႃႈၼႆႉ ႁဝ်းႁဵတ်းတႃႇဝၢၼ်ႈမိူင်းဢႃႈၼႆႉ ႁဝ်းလၢတ်ႈဝႃႈႁဵတ်းတႃႇဝၢၼ်ႈမိူင်း ပေႃးမႃးတူၺ်းတႃႇလုၵ်ႈႁဝ်း ဢမ်ႇမီးသင်ဢၼႃႇၵၢတ်ႈမၼ်း ဢၼ်ႁဝ်းတေႁၼ်တၢင်းၼႃႈၵေႃႈ မၼ်းတေပၢႆႈၵႂႃႇမိူင်းၶႄႇၼႆႉ ပၢႆႈၵႂႃႇမိူင်းထႆးၼႆႉၼၼ်ႉၼႆႉ။ ပေႃးဝႃႈယူႇၼႂ်းမိူင်းႁဝ်းၵေႃႈ ၵႂႃႇႁဵတ်းသိုၵ်း ၵႂႃႇပႂ်ႉယၢမ်း ၸိၵ်းႁူၺ်ႈလွႆၼၼ်ႉႁူၺ်ႈၼႆႉၼႃႇ တီႈၼၼ်ႈတီႈၼႆႈ ႁဝ်းတေလႆႈႁၼ်ၸိူင်ႉၼၼ်ၵေႃႈ ဢၼႃႇၵၢတ်ႈလုၵ်ႈလၢၼ်ၶဝ် ဝၼ်းၼၼ်ႉၼႃႇ တႄႇဝႃႈ ပေႃးဝႃႈၵေႃႉၼႆႉ မိူၼ်ၸိူင်ႉဝႃႈ ၵေႃႉၼႆႉတၢႆၵႂႃႇ ၽူႈၼမ်းဝႃႈ ၵေႃႉၼႆႉတၢႆၵႂႃႇၼႆ လုၵ်ႉၶိုၼ်ႈမႃးပုတ်ႈ ဢဝ်မၼ်းတေၸႂ်ႉလွၵ်းလၢႆးဝႃႈ တႃႇဝၢၼ်ႈမိူင်း တႃႇၸိူဝ်ႉၶိူဝ်း တႃႇၽႅၼ်ႇလိၼ်ၼႆႉ တေၶိုၼ်းသိုပ်ႇဢႃႇၼႃႇမၼ်းၵႂႃႇထႅင်ႈၼႆ။ ၵူႈၸၢဝ်းၶိူဝ်း ႁၼ်ဢၼႃႇၵၢတ်ႈမၼ်း ႁၼ်ပဵၼ်ၸိူင်ႉၼၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းတေႁဵတ်းလႄႈ ႁႂ်ႈပေႃးပူၼ်ႉဢွၵ်ႇလွတ်ႈ ဢွၵ်ႇလွတ်ႈလႆႈ တႂ်ႈယိူဝ်ႇၵၢၼ်မိူင်းဢၼ်ၼႆႉၼႆႉ ၵူၼ်းမိူင်းၶႃႈ လႄႈ ၵူႈၸၢဝ်းၶိူဝ်း တေလႆႈမီးတၢင်းႁူႉၵၢၼ်မိူင်းၼမ်ၼမ်။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ပေႃးမႃးတူၺ်း ဢမေႇရိၵၢၼ်ႇၶဝ် ၶႄႇၶဝ်ၼႆႉ ရတ်ႉသျႃးၶဝ်ၼႆႉ ၶဝ်ၼႆႉ တေပဵၼ်ပီႈယႂ်ႇမၼ်းမူတ်းဢႃႈ။ တႄႇဝႃႈ ၶဝ်ၸႂ်ႉတူဝ်တႅၼ်းၼႆႉလႄႈ မၢင်ၵၼ် ၵမ်းၼႆႉ ဢၼ်ၶဝ်ၸႂ်ႉတူဝ်တႅၼ်းလႆႈ ၶဝ်တေဢဝ်တူဝ်ၶဝ် ၶဝ်ဢဝ်တူဝ်ၶဝ်ၶဝ်ႈမႃးၼႃႇ။ မိူၼ်ၸိူင်ႉႁဝ်းၶႃႈ ဢမေႇရိၵၢၼ်ႇၶဝ်ႈမႃးမၢင် ဢမေႇရိၵၢၼ်ႇၶဝ်ႈမႃးမၢင်ဢီႇရၢၼ်ႇၼေႃႈ၊ ၵမ်းၼႆႉ ရတ်ႉသျႃးၶဝ်ႈမႃးမၢင်ယူႇၶရဵၼ်း။ မိူဝ်ႈလဵဝ်ၼႆႉ ၵိုတ်းၶႄႇပႆၵႂႃႇမၢင်ၽႂ်ၼႃႇ၊ ၶႄႇပႆၵႂႃႇမၢင်ၽႂ်ၼႆႉ မၼ်းတေထိုဝ်လႆႈၵႅတ်ႇၶႄတူဝ်မၼ်းလႆႈလႄႈ ၽေးပၢင်တိုၵ်းတေဢမ်ႇမႃးထိုင်မၼ်းၼႆ ၶႄႇၼႆႉ ၶတ်းၸႂ်တူဝ်ၼႆႉၶႃႈၼေႃႈ။ တေႃႈႁဝ်းၶႃႈမႃးတူၺ်းတၢင်းၼႃႈၼႆႉ ဢၼ်ၶႄႇတေမႃးပဵၼ်မၢႆၼိုင်ႈၶွင်ၵမ်ႇၽႃႇၼႆႉ မၼ်းတေဢမ်ႇပဵၼ်လႆႈၼေႃႈ။ ႁဝ်းမႃးတူၺ်းၼႆႉ မၼ်းတေဢမ်ႇပဵၼ်လႆႈ ယွၼ်ႉဝႃႈၼႆ ဢမေႇရိၵႃႇၼႆႉ ဝၢင်းမၢၵ်ႇမၼ်းဝႆႉ ဝၢင်းမၢၵ်ႇၵဵမ်းၵၢၼ်မိူင်း ၵၢၼ်သိုၵ်း ၵၢၼ်ပႃးမၢၵ်ႈမီးဝႆႉ မၼ်းလႆႈဝႃႈၼႅၼ်ႈၼႃႁႅင်းဝႆႉၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈ တေလႆႈဝႃႈပဵၼ်ဢၼ်လီသူၼ်ၸႂ်တႄႉတႄႉ တႄႇဝႃႈ ဢမေႇရိၵႃႇၼႆႉ မၼ်းတေႁဵတ်းၸိူင်ႉႁိုဝ် လႄႈဢဝ်ဢီႇရၢၼ်ႇၼႆႉႁႂ်ႈယူႇ ယဝ်ႉၵေႃႈႁဵတ်းႁႂ်ႈဢီႇရၢၼ်ႇၼႆႉ ၵိူင်ႉမႃးယူႇၽၢႆႇမၼ်းၼႆႉ ႁဝ်းတေလႆႈပႂ်ႉတူၺ်းဝႃႈ တၢင်းၼႃႈၽႅၼ်ၵၢၼ်ဢမေႇရိၵၢၼ်ႇ မီးၸိူင်ႉႁိုဝ် တေပဵၼ်ႁိုဝ်မႃးၼႆႉ ႁဝ်းၶႃႈၸင်ႇၶိုၼ်းမႃး ၶူပ်ႉထူပ်းယွၼ်းထႅင်ႈၶႃႈၼေႃႈ။ ပေႃးမၼ်းမီးလွင်ႈၶိုပ်ႈၼႃႈ လွင်ႈဢီႇရၢၼ်ႇလႄႈဢမေႇရိၵၢၼ်ႇ ႁဝ်းၶႃႈၸင်ႇၶိုၼ်းမႃး တေႃႇတႆႇၶႆႈၼႄၵၼ်ထႅင်ႈၼႃႇ။ မိူဝ်ႈလဵဝ်ၼႆႉ ႁဝ်းၶႃႈလၢတ်ႈၵၢၼ်မိူင်းၼွၵ်ႈမိူင်းၼႆႉ ၵၢၼ်သိုၵ်းၼွၵ်ႈမိူင်းၼႆႉ ၸိူင်ႉၼႆၼႆႉ ယွၼ်ႉဝႃႈၼႆႉ ႁဝ်းၶႃႈၵူၼ်းၼႂ်းမိူင်းႁဝ်းႁူႉၼေႃႈ။ ယွၼ်ႉၼၼ်လႄႈ ၸင်ႇလႆႈဝႃႈ ၶႃႈႁဝ်းၵေႃႈ ၸင်ႇလႆႈဝႃႈ ပေႃးလၢတ်ႈဢဝ်ၵၢၼ်ၼွၵ်ႈမိူင်းၼႆႉ ၶႃႈႁဝ်းၸင်ႇလႆႈမႃးယုၵ်ႉၵၢၼ်ၼႂ်းမိူင်းႁဝ်းၶႃႈ တႅၵ်ႈၼိူင်းၶိုၼ်းၼႃႇ။ ဢမ်ႇၶႂ်ႈႁႂ်ႈပဵၼ်ယိူဝ်ႇၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ သူၸဝ်ႈၶႃႈတူၺ်းၶႃႈ တူၺ်းတႆးၵေႃႈ ပဵၼ်ယိူဝ်ႇၵၢၼ်မိူင်းၼႃႇ၊ တူၺ်းဝႃႉၵေႃႈ ပဵၼ်ယိူဝ်ႇၵၢၼ်မိူင်းၼႃႇ ၼႃႇ၊ တူၺ်းတဢၢင်းၵေႃႈ ပဵၼ်ယိူဝ်ႇၵၢၼ်မိူင်းၼႃႇ။ ဢၼ်လုၵ်ႈလၢၼ်ႁဝ်းၵႂႃႇၶဝ်ႈပၢင်တိုၵ်းၵေႃႈ ပူၼ်ႉမႃးၸိူင်ႉၼၼ် ႁဝ်းပဵၼ်ယိူဝ်ႇၵူၺ်း။ ထၢမ်ဝႃႈ ၽႅၼ်ႇလိၼ်ႁဝ်းၵႂၢင်ႈမႃးတီႈလႂ်လႃႇ၊ ႁဝ်းႁၵ်ႉသႃၼမ်ႉလိၼ်ႁိၼ်ၽႃတီႈလႂ်လႃႇ၊ ႁဝ်းႁၵ်ႉသႃၶူဝ်းၶွင်သၽႃႇဝလႆႈတီႈလႂ်လႃႇ။ မိူဝ်ႈလဵဝ်ၼႆႉ လွတ်ႇၼမ်ႉမၼ်းၽင်မိူဝ်းၼႂ်းၽႅၼ်ႇလိၼ်ႁဝ်း၊ လွတ်ႇၵႅတ်ႉၽင်မိူဝ်းၼႂ်းၽႅၼ်ႇလိၼ်ႁဝ်း။ သင်ဝႃႈၵိူတ်ႇၽေးၵိုင်ႉၵၢင်ႉမႃးၼႆ ၵူၼ်းမိူင်းႁဝ်းထုၵ်ႇ။ ၵမ်းၼႆႉ ပေႃးမီးၵူၼ်းၵေႃႉလႂ်ၵေႃႉၼိုင်ႈ တေမႃးယႃႉ ၸုမ်းလႂ်ၸုမ်းၼိုင်ႈ တေမႃးယႃႉ ဢဝ်ၵူၼ်းၼႂ်းမိူင်းၶိုၼ်းႁူမ်ႇလူမ်ႈ။ ဢၼ်ၼႆႉပဵၼ်ၽႅၼ်ၵၢၼ်ၶႄႇ။ ၵမ်းၼႆႉ ပၢႆးမၢၵ်ႈမီး မီးတီႈလႂ်ၼႆ မၼ်းပိူဝ်ႈဝၢင်းၽႅၼ် လႆႈၶုတ်းဢဝ်သဵင်ႈၵူႈတီႈၶဝ်လူး။ ၸွမ်းၸွပ်ႇသွၵ်ႈႁႃ ၵူႈႁူၺ်ႈၵူႈလွႆၶႃႈၼႃႇ မိူဝ်ႈလဵဝ်။ တွင်ႈႁႃသင် ႁဝ်းၸၢဝ်းႁႆႈၸၢဝ်းၼႃးဝႆႉ တိုၵ်ႉၶႂ်ႈလွၵ်းၼႃး ပေႃးတေႁၵ်ႉသႃလႆႈ တီႈလႂ်မၼ်းၸမ်ၽင်ႇတၢင်း တူဝ်တႅၼ်းၶႄႇၶဝ်ဝႃႈ ႁိုဝ် ၶၢႆပၼ်ႁဝ်းလႄႈ ၵၢၼ်ၼၼ်ႉၵၢၼ်ၼႆႉ ဢမ်ႇၶၢႆပၼ်ၵေႃႈ ႁဝ်းသိမ်းလၢႆဢႃႈ။ ၵၢၼ်ၼႆႉ ပိူၼ်ႈၶဝ်သိမ်းဢဝ်ၼႆႉ တွၼ်ႈတႃႇသင်ၶႃႈ၊ တွၼ်ႈတႃႇၽႅၼ်ႇလိၼ်ႁဝ်းၼၼ်ႉ ပဵၼ်ပိုၼ်ႉတီႈၽုၵ်ႇသွမ်ႈ ဢဝ်မိူင်းမိူင်းၶဝ် ဢၼ်ႁဝ်းၽုၵ်ႇသွမ်ႈဢဝ်ၼၼ်ႉၼႃႇ တဵၵ်းၵႃႈၶၼ်မၼ်းပေႃးပေႃး ပေႃးၶၢႆၸိူဝ်ႉၽၼ်းပၼ်ႁဝ်းသမ်ႉ ၶၢႆပၼ်ၵႃႈယႂ်ႇၶၼ်လူင်။ ပေႃးၵႂႃႇၶၢႆပၼ်မၼ်း ပေႃးသူၶၢႆလႆႈၵႃႈၼၼ်ႉၵေႃႈ ႁဝ်းသိုဝ်ႉ၊ ပေႃးသူဢမ်ႇၶၢႆလႆႈၵေႃႈ ပႅတ်ႈလၢႆ။ ႁဝ်းပဵၼ်ယိူဝ်ႇမၼ်းဢဝ်ၶႃႈၼႃႇ ၼႃႇ။ ၸင်ႇဝႃႈ ၵူၼ်းၼႂ်းမိူင်းတႆးႁဝ်း ၵူႈၸိူဝ်ႉၶိူဝ်းၼၼ်ႉၼႆႉ ၵူၼ်းၼႂ်းမိူင်းတုင်ႁဝ်းၶႃႈ ၵူႈၸၢဝ်းၶိူဝ်းၼၼ်ႉၼႆႉ ႁဝ်းတေလႆႈတူၺ်းဢွၵ်ႇ ၵဵမ်းၵၢၼ်မိူင်း ဢၼ်ၶႄႇၶဝ်လဵၼ်ႈတေႃႇၵၼ်။ မိူဝ်ႈလဵဝ်ၼႆႉ ၶႄႇၼႆႉ ၶႂ်ႈပဵၼ်မႁႃႇဢမ်းၼၢတ်ႈ တၢင်းၵၢၼ်ပၢႆးမၢၵ်ႈမီး ၶွင်ၵမ်ႇၽႃႇ။ ယွၼ်ႉၼၼ်လႄႈ ၸင်ႇဝႃႈ သူႁဵတ်းမိူၵ်ႈၵေႃႈ ႁဝ်းႁဵတ်းၵေႃႉ၊ သူႁဵတ်းလီၵေႃႈ ႁဵတ်းၵေႃႉ၊ သူမိူၵ်ႈၵေႃႈ ပဵၼ်လွင်ႈၶွင်သူ၊ ၵူၺ်းၵႃႈ မၼ်းပဵၼ်လွင်ႈၽွၼ်းလီတႃႇႁဝ်း၊ သူလီၵေႃႈ ပဵၼ်လွင်ႈၶွင်သူ၊ ၵူၺ်းၵႃႈ ၽွၼ်းလီလူဝ်ႇမႃးတူၵ်းတီႈႁဝ်းၼႆႉ။ ၶႄႇၼႆႉ လဵၼ်ႈသွင်ၼႅဝ်းတၢင်းၼႆႉၵူၺ်း။ တေႃႇႁႂ်ႈမၼ်းမိူၵ်ႈ မၼ်းမိူၵ်ႈတၢၼ်ႇႁိုဝ် ၶႃႈၵူၼ်းတၢႆ ၼပ်ႉမိုၼ်ႇၼပ်ႉႁဵင်မၼ်းၵေႃႈယဝ်ႉ။ ယွၼ်ႉပိူဝ်ႈၶႄႇၼၼ်ႉ တေလႆႈၶူဝ်းၶွင်တႂ်ႈလိၼ်ၼႃႇ။ ပေႃးၵေႃႉလႂ်မီးဢမ်းၼၢတ်ႈၶိုၼ်ႈမႃး မၼ်းတေႁဵတ်းၵေႃႉၵူၼ်းၵေႃႉၼၼ်ႉ။ ၶႄႇၼႆႉၸိူင်ႉၼႆ။ ပေႃးၵူၼ်းၵေႃႉမီးဢမ်းၼၢတ်ႈၼၼ်ႉ ဢမ်ႇလႅပ်ႈထွမ်ႇမၼ်းၼႆ မၼ်းတေလၢၵ်ႈဢဝ်ၵူၼ်းၵေႃႉဢမ်ႇပေႃးမီးဢမ်းၼၢတ်ႈၼၼ်ႉ ႁႂ်ႈမီးႁႅင်းၶဵင်ႇတႃႉ ၶဝ်ႈၵႂႃႇမၢင်မၼ်းၼႆ။ ႁဝ်းယူႇတႅင်ႈဢႃႈ သၢမ်ၸုမ်းပီႈၼွင်ႉ မၢင်သိုၵ်းမၢၼ်ႈ၊ သိုၵ်းမၢၼ်ႈပေႃးလႆႈထွႆမိူင်းတႆးပွတ်းႁွင်ႇၼႆ ၼပ်ႉႁူဝ်လိူၼ်မၼ်းၵေႃႈ ထွႆၵႂႃႇ ဢမ်ႇႁူႉၵႃႈၵႃႈႁႆႈၼႃႇ။ ဢမ်ႇတၼ်းထိုင် 1 ပီၼႆ မိူင်းတႆးပွတ်းႁွင်ႇၼႆႉ သိုၵ်းၸၢဝ်းၶိူဝ်းၵုမ်းၵမ်လႆႈတင်းၼမ်။ ဝၢႆးသေသိုၵ်းမၢၼ်ႈၼႆႉ ၶိုၼ်းၵူမ်ႈႁူဝ်တေႃႇမိူင်းၶႄႇ သိုၵ်းၸၢဝ်းၶိူဝ်းၸိူဝ်းၼႆႉၵေႃႈ ၶိုၼ်းတႅၵ်ႇၵၼ် ပေႃးတၼ်းႁိင်ႈႁွႆးမႅင်းသႅင်ၶႃႈ။ ဢၼ်ၼၼ်ႉၼႃႇ ၽႅၼ်ၵၢၼ်ၶွင်ၶႄႇ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈတူၺ်းၵၢၼ်မိူင်းၼွၵ်ႈမိူင်းၼမ်ၼမ်။ ႁဝ်းယႃႇပေတူၺ်းဝႃႈ ၵဝ်ပၼ်ႁႅင်းၶူဝ်းၶဵဝ် မႂ်းပၼ်ႁႅင်းၶူဝ်းလၢႆး ၵဝ်ပၼ်ႁႅင်း UWSA မႂ်းပၼ်ႁႅင်း MNDAA ၵဝ်ပၼ်ႁႅင်း TNLA ၼႆ။ ပေႃးႁဝ်းမီးၼႂ်းတၢင်းပၢႆးဝူၼ်ႉဢၼ်ၼၼ်ႉၵေႃႈ ႁဝ်းပဵၼ်ယိူဝ်ႇၼႃႇ ႁဝ်းဢမ်ႇမီးဝၼ်းတေပေႉပိူၼ်ႈလႆႈ ႁဝ်းဢမ်ႇမီးဝၼ်းတေၶဵင်ႇတႃႉပိူၼ်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၶႂ်ႈၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈလႄႈ ၵူၼ်းၼႂ်းမိူင်းတႆးႁဝ်း တူၺ်းႁၼ်ငဝ်းလၢႆးၵၢၼ်မိူင်း ဢၼ်ပိူၼ်ႈပဵၼ်ယူႇၼွၵ်ႈမိူင်းၼၼ်ႉၼႃႇ။ ဢမ်ႇၼၢတ်ႈဢၼ်ဝႃႈၼၼ်ႉ မၼ်းတေမီးလႆႈၼႆ ႁဝ်းတေလႆႈတူၺ်းဢမေႇရိၵၢၼ်ႇ။ ဢမေႇရိၵၢၼ်ႇၼႆႉ ႁူဝ်ၼပ်ႉၵူၼ်းမၼ်းၼႆႉ မီးမွၵ်ႈ 300 လၢၼ်ႉၼႆႉၼႃႇ မီးမွၵ်ႈ 300 လၢၼ်ႉၼႆႉ။ ၵူၺ်းၵႃႈ ၶႄႇၼႆႉ ႁဵင်ပၢႆ 400 လၢၼ်ႉၼႆႉ မၼ်းၶိုတ်းဢမေႇရိၵၢၼ်ႇလႆႈၼႃႇ။ ႁဝ်းၶႃႈမႃးတူၺ်းတီႈၼႆႈ ဢီႇရၢၼ်ႇၼႆႉ တေမီးမွၵ်ႈ 100 လၢၼ်ႉၼႃႇ ဢီႇရၢၼ်ႇၼႆႉ တေမီးမွၵ်ႈ 100 လၢၼ်ႉ။ ၵူၺ်းၵႃႈ ဢမ်ႇပေႉဢိတ်ႇသရေး မီးမွၵ်ႈ 20 လၢၼ်ႉၼႆႉၼႃႇ။ ႁဝ်းၶႃႈမႃးတူၺ်းတီႈၼႆႈ 20 လၢၼ်ႉၼႆႉ တေထိုင်ဢမ်ႇႁူႉၼႃႇ ဢိတ်ႇသရေးၼႆႉၶႃႈၼႃႇ။ ၵူၺ်းၵႃႈ မၼ်းၶဵင်ႇတႃႉဝႃႈၼႃႇ ယွၼ်ႉပိူဝ်ႈမၼ်းႁူႉၵၢၼ်မိူင်း ငဝ်းလၢႆးၵၢၼ်မိူင်းလီလီ ၶဝ်ၸင်ႇလႆႈပဵၼ်မႁႃႇဢမ်းၼၢတ်ႈ။ ၵမ်းၼႆႉ ၶဝ်မီးပိင်ႇၺႃႇဢွၵ်းဢေႃလီလီ ၶဝ်တေလႆႈဝၢင်းၽႅၼ်တူဝ်လႂ် တႃႇတေမၢင်ႈဢၢႆႈဢဵၼ်ႁႅင်းယႂ်ႇ ပေႃးဢူၼ်ႈဢွၼ်ႇလူင်းမႃးၼၼ်ႉ ၶဝ်တေဢဝ်ၸႂ်ႉၽႂ်ၼႆ မႁႃႇဢမ်းၼၢတ်ႈၸိူဝ်းၼႆႉ ၶဝ်တေၸႂ်ႉလွၵ်းလၢႆးၼၼ်ႉၶႃႈၼႃႇ။ တူၺ်းရတ်ႉသျႃး မႃးမၢင်ႈယူႇၶရဵၼ်း တေႃႇထိုင်မိူဝ်ႈၼႆႉ ဢမ်ႇယဝ်ႉလႆႈ။ ၸိုဝ်ႈၼႆႉ မၢင်ႈယူႇၶရဵၼ်းၵေႃႈ ဝႃႈမၼ်းမၢင်ႈယူးရူပ်ႉဢႃႈ တင်းမူတ်းဢႃႈ။ ယူးရူပ်ႉၵေႃႈ မီးမွၵ်ႈ 20 မိူင်းၼႃႇ မီးမွၵ်ႈ 20 မိူင်း ၼႂ်းယူးရူပ်ႉၶႃႈ။ ပႃးတင်းရတ်ႉသျႃးမွၵ်ႈ ပႃးတင်းယူႇၶရဵၼ်းၵေႃႈ မီးမွၵ်ႈ 21 မိူင်း။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ရတ်ႉသျႃးမႃးၶမ်ဝႆႉပၢင်တိုၵ်းတီႈၼႆႈ။ ၵမ်းၼႆႉ ဢမေႇရိၵႃႇၼႆႉ မႃးၶမ်ပၢင်တိုၵ်းဢီႇရၢၼ်ႇၼၼ်ႉၼႃႇ ဢမ်ႇၸႂ်ႈ၊ မၼ်းမႃးဝၢင်းၽႅၼ်ၼႆႉၵွၼ်ႇၼႃႇ။ တေႁိုဝ်လႄႈ ယႃႇႁႂ်ႈဢီႇရၢၼ်ႇၼၼ်ႉ ၵူၼ်ႇပင်း ယဝ်ႉၵေႃႈ ႁႂ်ႈဢီႇရၢၼ်ႇၼၼ်ႉ ၶိုၼ်းၵိူင်းမႃးယူႇၽၢႆႇမၼ်းၼႆ။ မၼ်းဝၢင်းၽႅၼ်ဝႆႉၸိူင်ႉၼၼ်ၶႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ ဢမ်ႇယွမ်းဢဝ်ႁႅင်းသိုၵ်း ၶိုၼ်ႈၼိူဝ်ၽႅၼ်ႇလိၼ်ၶွင်ဢီႇရၢၼ်ႇၼေႃႈ၊ ၸႂ်ႉႁႅင်းသိုၵ်းတၢင်းၵၢင်ႁၢဝ်ႁႄႉ ၸႂ်ႉတရူၼ်းႁႄႉ ယဝ်ႉၵေႃႈ ၸႂ်ႉၶိူင်ႈၼၵ်းၼၵ်း မၼ်းမီးၼၼ်ႉ မႃးလွၵ်ႇမႃးဝႅတ်ႉ ဢၼ်ၼၼ်ႉ ဢမေႇရိၵၢၼ်ႇၸႂ်ႉလွၵ်းလၢႆးၼႃႇ။ ထႅင်ႈတၢင်းၼိုင်ႈ ပွႆႇဢိတ်ႇသရေးၼႆႉမၢင်ႈ ဢဝ်ၶိူင်ႈၵေႃႉၵၢင်ၼႆႉ ပၼ်ဢိတ်ႇသရေး ဢိတ်ႇသရေးၵေႃႈမၢင်ႈ ဢၼ်ၼၼ်ႉ ဢမေႇရိၵၢၼ်ႇႁဵတ်းၶႃႈ။ ၸင်ႇဝႃႈ ဢမေႇရိၵၢၼ်ႇၶဝ် ဢၼ်ၶဝ်ႁဵတ်းၼၼ်ႉၼႃႇ ယွၼ်ႉဝႃႈသင်ၼႆ ၶဝ်လူင်ႉလႅၼ်ႇၵၢၼ်သိုၵ်း ၶဝ်လူင်ႉလႅၼ်ႇၵၢၼ်မိူင်း ၶဝ်လူင်ႉလႅၼ်ႇၵၢၼ်ပၢႆးမၢၵ်ႈမီး တႄႇဝႃႈ ၶဝ်ပဵၼ်မႁႃႇဢမ်းၼၢတ်ႈၼႆ ႁူဝ်ၼပ်ႉၵူၼ်းၶဝ်တႄႉ ဢမ်ႇၼမ် ၵူၺ်းၵႃႈ ဢွၵ်းဢေႃၶဝ်ယႂ်ႇၵႂၢင်ႈ။ တႄႇဝႃႈ ၸၢဝ်းၶိူဝ်းၼႂ်းမိူင်းၶဝ်လူးၼႆႉ ၸွင်ႇႁဝ်းတေၶိုတ်းတၼ်းပိူၼ်ႈလႆႈၼၼ်ႉတႄႉ ႁဝ်းတေလႆႈလဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်း တီႈဢမေႇရိၵၢၼ်ႇၶဝ်လဵၼ်ႈလီလီ။ ဢမေႇရိၵၢၼ်ႇၵုမ်း ဢမေႇရိၵၢၼ်ႇၼႆႉ ႁဵတ်းႁႂ်ႈၶႄႇ ဢမ်ႇပဵင်းမၼ်းလႆႈ ဢမ်ႇၶိုတ်းမၼ်းလႆႈၼႆ ယွၼ်ႉဝႃႈ တင်းၼၼ်ႉ တီႈၶႄႇၼႆႉ ႁဵင်ပၢႆ 400 လၢၼ်ႉၵေႃႉ။ ၵမ်းၼႆႉ ဢိၼ်ႇတိယၶဝ်ၸိူဝ်းၼႆႉ ဢမ်ႇၶိုတ်းဢမေႇရိၵၢၼ်ႇလႆႈငၢႆႈငၢႆႈ။ ဢိၼ်ႇတိယၼႆႉ ႁဵင်ပၢႆ 500 လၢၼ်ႉၵေႃႉ ပေႃးဢဝ်တင်းၵူၼ်းၼမ်ဝႃႈ။ ၵမ်းၼႆႉ ပေႃးဢဝ်တင်းၽႅၼ်ႇလိၼ်ၵႂၢင်ႈယႂ်ႇဝႃႈၼႆ ၶႄႇၼႆႉၵေႃႈ ၵႂၢင်ႈယႂ်ႇၼႃႇၶႃႈ။ ၵူၺ်းၵႃႈ ဢမ်ႇၶိုတ်းဢမေႇရိၵၢၼ်ႇလႆႈ။ တႄႇဝႃႈ ၶႄႇၼႆႉ ထုၵ်ႇတႅပ်းၵႂႃႇၵမ်းပွတ်းၵမ်းပွတ်း ဢူၺ်းလီၶွင်မၼ်းၼႆႉၶႃႈၼႃႇ။ ထုၵ်ႇတႅပ်းၵႂႃႇၵမ်းမိူင်းသွင်မိူင်း။ တႄႇဝႃႈ တႃႇၶႄႇတေၶိုၼ်းတိုင်ႈၶိုၼ်းၼၼ်ႉၼႆႉ မိူဝ်ႈလဵဝ်ၼႆႉ ၵျႃႇပၢၼ်ႇတေၶိုၼ်းမႃးႁပ်ႉမိုဝ်းၶႄႇၼႆႉ ႁဝ်းတေလႆႈပႂ်ႉတူၺ်းဝႃႈ ၵျႃႇပၢၼ်ႇၼႆႉ တေပဵၼ်ၸိူင်ႉႁိုဝ်ၼႆႉ။ ၽွမ်ယုမ်ႇယမ်ဝႃႈ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေပၼ်ႁႅင်းၵျႃႇပၢၼ်ႇၶႃႈၼေႃႈ။ ၵျႃႇပၢၼ်ႇၼႆႉ ၵႃႈပူၼ်ႉမႃး မၼ်းမိူၵ်ႈဢႃႈ ၼႄႈၼွၼ်းဢႃႈ။ မၼ်းသမ်ႉမီးသိုၵ်းၸုမ်းလႂ် ၼႂ်းလုမ်ႈၾႃႉၼႆႉ တေမိူၵ်ႈသေလႄႈ ပေႉၵႂႃႇ ဢမ်ႇပဵၼ်လႆႈၼႃႇ။ ယိူဝ်းရမၼ်းၶဝ် ၵႅၼ်ႇၶႅင် ၶဝ်ၵေႃႈမိူၵ်ႈဢႃႈ။ ရတ်ႉသျႃးၵႅၼ်ႇၶႅင် ရတ်ႉသျႃးၵေႃႈမိူၵ်ႈဢႃႈၼႃႇ။ ၶႄႇၵႅၼ်ႇၶႅင် ၶႄႇၶဝ်ၵေႃႈမိူၵ်ႈဢႃႈၼႃႇ။ ၶႄႇၼႆႉ မိူၵ်ႈၼႆႉ မၼ်းသူင်ႇႁႅင်းသိုၵ်းမႃးယဵပ်ႇၶေႃးႁဝ်း ၸဵမ်ၵျႃႇပၢၼ်ႇ။ ၵူၺ်းၵႃႈ မၼ်းသူင်ႇတူဝ်တႅၼ်းမၼ်းၼၼ်ႉ မႃးယဵပ်ႇၶေႃးႁဝ်းၶႃႈ။ မၼ်းသူင်ႇႁႅင်းငိုၼ်းၼၼ်ႉ မႃးၸွႆႈၽူႈၶဵၼ်ႁဝ်းၶႃႈ။ ဢၼ်ၼၼ်ႉ တီႈၶႄႇမိူၵ်ႈ။ ၵူၺ်းၵႃႈ ၶႄႇမိူၵ်ႈလႄႈ ၵျႃႇပၢၼ်ႇမိူၵ်ႈ ဢမ်ႇမိူၼ်ၵၼ်ၼႃႇ။ ၶႄႇမိူၵ်ႈၼၼ်ႉ သူင်ႇႁႅင်းသိုၵ်းမႃး ၵူၺ်းၵႃႈ သူင်ႇတူဝ်တႅၼ်းမႃးမၢင်ႈႁဝ်း။ ၵျႃႇပၢၼ်ႇမိူၵ်ႈၼၼ်ႉ ၵျႃႇပၢၼ်ႇၼၼ်ႉ မႃးလူၺ်ႈတူဝ်မၼ်း။ ၵူၺ်းၵႃႈ မႃးၶၢဝ်းယၢမ်းပွတ်းပွတ်း လႆႈမိူဝ်းၵႂႃႇၼႃႇ။ ၼႃႇ ၶႃႈမႃးတူၺ်းၶႄႇၼႆႉ တင်ႈတႄႇႁဝ်းသုမ်းမိူင်းပၼ်မၢၼ်ႈမႃး တင်ႈတႄႇမၢၼ်ႈမိူင်းႁူမ်ႈတုမ်တူဝ်ၶႃႈလႄႈ မိူင်းၵွၼ်းၶေႃ ၽၢႆႇတႆးဢင်းၵိတ်ႉမႃး ႁဝ်းဢမ်ႇတွၼ်ႈမိုၼ်းႁူမိုၼ်းတႃလႆႈတႄႉတႄႉ မိူင်းႁူမ်ႈတုမ်တူဝ်ၶႃႈၼႃႇ။ တင်းၼၼ်ႉၼႆႉ ၶူဝ်းၶွင်သၽႃႇဝႁဝ်းၼႆႉ ၼမ်ႁႅင်းၼႃႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၽူႈၼမ်းႁဝ်းၼႆႉ လူင်ႉလႅၼ်ႇၵဵမ်းၵၢၼ်မိူင်းတေႃႇၵူၼ်းၼႂ်းမိူင်းၵူၺ်း ဢမ်ႇလူင်ႉလႅၼ်ႇၵဵမ်းၵၢၼ်မိူင်းတေႃႇၵူၼ်းၼွၵ်ႈမိူင်းၼႆႉ ဝၼ်းမိူဝ်ႈၼႆႉ ႁဝ်းပဵၼ်ယိူဝ်ႇပိူၼ်ႈၼႃႇ။ မၢၼ်ႈၼႆႉ ပေႃးဢဝ်ၵၢၼ်မိူင်း လဵပ်ႈလဵမ်ႈၵၢၼ်မိူင်း တႃႇတေၵုမ်းၵမ်ၶိုၼ်းၵူၼ်းၼႂ်းမိူင်းၼႆႉ မၢၼ်ႈၼႆႉၶႅၼ်းၼႃႇ။ ၵူၺ်းၵႃႈ တႃႇတေမီးလီယေႇၵၢၼ်မိူင်းတေႃႇၵူၼ်းၼွၵ်ႈမိူင်းသေလႄႈ ပၼ်ႁႅင်းၵူၼ်းၼႂ်းမိူင်းၼႆႉ မၢၼ်ႈၼႆႉ ဢမ်ႇၶိုတ်းပိူၼ်ႈလႆႈငၢႆႈငၢႆႈ။ ဝႃႈၶႄႇၶဝ်ၼႆႉ လူင်ႉလႅၼ်ႇၸိူင်ႉႁိုဝ်လႃႇ၊ ၶႄႇၶဝ်ၼႆႉ လူင်ႉလႅၼ်ႇၵၼ်ပၢႆးမၢၵ်ႈမီးၼွၵ်ႈမိူင်း ၼႂ်းမိူင်း ယဝ်ႉၵေႃႈ တူၺ်းထိုင်ၵူၼ်းမိူင်းၶွင်ၶဝ် ႁႂ်ႈၵူၼ်းၶဝ်မီးၼမ်ႉၵတ်ႉတိၵ်းတိၵ်း။ ၵမ်းၼႆႉ ၽူႈၼမ်းၶဝ်ၼၼ်ႉ တဵၵ်းတဵင်ၶိုၼ်းၵူၼ်းၼႂ်းမိူင်း၊ ၵူၺ်းၵႃႈ ၵူၼ်းတၢင်ႇမိူင်း ပဵၼ်သင်လွင်ႈၶွင်ပိူၼ်ႈ၊ ၵူၺ်းၵႃႈ ၵူၼ်းၼႂ်းမိူင်း လူဝ်ႇလႆႈယူႇၵတ်းယဵၼ် ၼႆ ၶႄႇၼႆႉ ၶဝ်ၸိူင်ႉၼႆၶႃႈ။ ဢမေႇရိၵၢၼ်ႇၵေႃႈ မိူၼ်ၼၼ်ၼႆၵေႃႈ ဢမေႇရိၵၢၼ်ႇၼႆႉ ၵူၼ်းမိူင်းၶဝ်ၼႆႉ လႆႈယူႇလီၵတ်းယဵၼ်ၼႃႇ ၼႃႇ။ ၵူၼ်းမိူင်းပိူၼ်ႈ ၺႃးပၢင်တိုၵ်း မိူၼ်ၸိူင်ႉၼင်ႇ ဢီႇရၢၼ်ႇၶဝ် မၢင်ၵၼ်ၼႆ၊ သီးရီးယႃးၶဝ် မၢင်ၵၼ်ၼႆ၊ တၢင်းတႃဝၼ်းဢွၵ်ႇၵၢင်ၶဝ် မၢင်ၵၼ်ၼႆ၊ ဢႃႇၾရိၵႃႇၶဝ် မၢင်ၵၼ်ၼႆ၊ လၢႆလၢႆမိူင်း မၢင်ၵၼ်ၼႆ။ ဢမေႇရိၵၢၼ်ႇၼႆႉ မီးလွင်ႈသုၼ်ႇ မီးၵဵဝ်ႇၶွင်ႈၸွမ်း ၼႃႇ။ ၵူၺ်းၵႃႈ တႃႇၵူၼ်းၼႂ်းမိူင်းဢမေႇရိၵၢၼ်ႇၼၼ်ႉ ၵတ်းယဵၼ်ၼႃႇ ၸႂ်ႈႁႃႉ။ ယွၼ်ႉပိူဝ်ႈ ၽူႈၼမ်းၶဝ် လူင်ႉလႅၼ်ႇၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီးလီလီ။ ၵူၼ်းၼႂ်းမိူင်းၶဝ်ၼႆႉ ၵၢၼ်ပၢႆးမၢၵ်ႈမီးၵေႃႈ လႅၼ်ႈၸွမ်းၵူၼ်းပိူၼ်ႈ၊ ၵၢၼ်ပၢႆးပိင်ႇၺႃႇၵေႃႈ လႅၼ်ႈၸွမ်းၵူၼ်းပိူၼ်ႈ၊ ၵၢၼ်မိူင်းၵေႃႈ လႅၼ်ႈၸွမ်းၵူၼ်းပိူၼ်ႈ။ ၵၢၼ်သိုၵ်းၵေႃႈ လႅၼ်ႈၸွမ်းၵူၼ်းပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢဝ်ၵူၼ်းမိူင်းႁဝ်းပဵၼ်ယိူဝ်ႇ။ မိူဝ်ႈလႂ်လႄႈ ႁဝ်းတေမီးၽူႈၼမ်း ဢၼ်မေႃယိူင်ႈပိူၼ်ႈ ပူၵ်းပွင်ၽႃႉတူဝ်ၵဝ်ႇ ပူၵ်းပွင်ပိုၼ်ႉတီႈတူဝ်ၵဝ်ႇ ပူၵ်းပွင်ၵူၼ်းမိူင်းတူဝ်ၵဝ်ႇ ပူၵ်းပွင်ဢူင်းၵႂၢၼ်းတူဝ်ၵဝ်ႇ ပူၵ်းပွင်မုၵ်ႉၸုမ်းၸဝ်ႈၵဝ်ႇၼႆႉ မိူဝ်ႈလႂ်ႁဝ်းတေမီးၽူႈၼမ်းမွၵ်ႈဢေႃႈ ၸိူင်ႉၼၼ်ၼႆႉ ဢၼ်တႄႉၵေႃႈ ယူႇတီႈတႆးႁဝ်းၶႃႈ တေမီးၵုသူဝ်ႇႁႃႉ ဢၼ်ၼၼ်ႉၵေႃႈ တေမီးၺၢၼ်ႇႁႃႉၼႆၼေႃႈ။ ပေႃးပိုင်ႈၵုသူဝ်ႇတႄႉ မၼ်းပဵၼ်မႃးလႆႈ၊ ၵူၺ်းၵႃႈ ပေႃးပိုင်ႈၺၢၼ်ႇတႄႉ သင်ထိုင်မႃးယူႇဝၼ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ သဵင်ၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း တၢင်ႇဝၼ်း ပေႃးမီးလွင်ႈၶိုပ်ႈၼႃႈ မိူင်းလႂ် မီးလွင်ႈပၢင်တိုၵ်း ၵၢၼ်သိုၵ်းၵၼ်ၸိူင်ႉႁိုဝ်ၼႆ ႁဝ်းၶႃႈ ၸင်ႇၵွႆႈဢဝ်ၶိုၼ်းမႃး တေႃႇတႆႇၶႆႈၼႄၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ လၢႆဝၼ်း ႁဝ်းၶႃႈ ဢမ်ႇတၼ်းသေလႄႈ လႆႈမႃး ဢမ်ႇလႆႈမႃးႁူပ်ႉထူပ်းၺႃးၵၼ်ၼႆ ဝၼ်းမိူဝ်ႈၼႆႉ မီးပီႈၼွင်ႉၶဝ် မႃးပၼ်ႁႅင်းၵၼ်ၵေႃႈ မီးဝႆႉတင်းၼမ်ၼႆ ပဵၼ်ဢၼ်ယိၼ်းၸူမ်းလႄႈ ပဵၼ်ဢၼ်မီးႁႅင်းၸႂ်တႄႉတႄႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။